ထိုင် ၸဝ်ႈသြႃႇၶဝ် ယွၼ်းၶႂၢင်ႉ ၸဝ်ႈသြႃႇၶဝ် ၵူႈၸုမ်းၵူႈပႃး ထႅင်ႈတေႃႈ ပူၼ်ႉဝၢင်းၶႂၢင်ႉပွႆႇ ပႆႇဝၢင်းၶႂၢင်ႉလၢတ်ႈၶႃႈလႄႈ ပဵၼ် ႁႂ်ႈလႆႈမဵတ်ႉတႃႇတြႃးပၼ် တၵႃႇႁဝ်းၶဝ် ၵူႈၸုမ်းၵူႈပႃး သေၵမ်းလႄႈၶႃႈ။ မိူဝ်ႈၼႆႉ သႃႇသၼႃႇ မုၼ်သႅင်ၵမ်ႇမလႃႇပဵၼ်ၸဝ်ႈ ၼပ်ႉဢၢၼ်ႇၶဝ်ႈလႆႈမႃးယဝ်ႉ 2569 ဝႃႇ။ ပီတႆးႁဝ်း 2120 ၼီႈ ၵေႃးၸႃႇ သၵ်ႉၵရၢတ်ႈ ပီမိူင်း ႁိူင်းသိူင်ႇၶိုၼ်ႈလႆႈမႃးယဝ်ႉ 1387 ၼီႈ မႅၼ်ႈတီႈလိူၼ် 4 လွင် 5 ၶမ်ႈ မိူဝ်ႈတၢင်းဝၼ်းမိူဝ်ႈၼႆႉ တမ်ႈတီႈၵျွင်းလူင်ယွမ်း ဝၢၼ်ႈပုင်းသႃႇ တူင်ႇဝဵင်းသီႇပေႃႉ သင်တၢင်းမီးတၢင်းတၵႃႇႁဝ်းၶဝ် ဢၼ်ၶိုၼ်ႈၵျွင်းလူင်ယွမ်း ႁူဝ်ၶိုၼ်ႈၵျွင်းလူင်ယွမ်း တင်းမူတ်းတင်းသဵင်ႈ လႆႈသူးသွင်းပွင်ၵၼ်သေလႄႈ ႁဵတ်းပဵၼ် ပုတ်ႉထပူႇၸႃႇ ထမ်ႇမပူႇၸႃႇ သင်ႇၶပူႇၸႃႇ ဢႃႇၸရိယပူႇၸႃႇ တေၵႂႃႇပူႇၸႃႇ တင်းၼမ်တင်းလၢႆ ဢဝ်ၼႆႉႁဵတ်းလွင်ႈတၢင်းမၼ်းသေလႄႈ ၽိသဵတ်ႇမၼ်းႁဵတ်းပဵၼ် ပပ်ႉပိတ်ႉၸမင်ႇၵလႃႇ ပွႆးၶၢမ်ႇသၢင်ႇ၊ ဢုပသမ်ႇပတမင်ႇၵလႃႇ ပွႆးၶၢမ်ႇသၢင်ႇ၊ ပုၼေႃးပသမ်ႇပတမင်ႇၵလႃႇ ထၢပ်ႇၵၢမ်ႇယေႃးမုၼ်ယေႃးသၢင်ႇ။ ဢဝ်ၸိူဝ်းၼႆႉႁဵတ်းလွင်ႈတၢင်းမၼ်းသေလႄႈ လႆႈႁဵတ်းၵၢၼ်လီၵုသူဝ်ႇ မိူဝ်ႈတၢင်းဝၼ်းမိူဝ်ႈၼႆႉ ႁဝ်းၸဝ်ႈၶူး တေဢဝ်ၶေႃႈၵႂၢမ်းသွင်ၶေႃႈ ပွႆးလူႇတၢၼ်း ၶၢမ်ႇသၢင်ႇ ၶၢမ်ႇသၢင်ႇ ထၢပ်ႇၵၢမ်ႇယေႃးမုၼ်၊ ပွႆးလူႇတၢၼ်း ဢၼ်ၼိုင်ႈ၊ ၶၢမ်ႇသၢင်ႇ ၶၢမ်ႇသၢင်ႇ ထၢပ်ႇၵၢမ်ႇယေႃးမုၼ် ပဵၼ်ဢၼ်ၼိုင်ႈ။ ၸွင်ႇပွင်ႇၸႂ်။ ပွႆးလူႇတၢၼ်းၼႆႉ ပဵၼ်ဢၼ်ၼိုင်ႈၼႃႇ၊ ၶၢမ်ႇသၢင်ႇ ၶၢမ်ႇသၢင်ႇ ထၢပ်ႇၵၢမ်ႇယေႃးမုၼ် ပဵၼ်ဢၼ်ၼိုင်ႈ။ ႁဝ်းၶႃႈဢဝ် ၶၢမ်ႇသၢင်ႇ ၶၢမ်ႇသၢင်ႇ ထၢပ်ႇၵၢမ်ႇယေႃးမုၼ်ၼႆႉ ႁဵတ်းပဵၼ်လွင်ႈတၢင်းမၼ်းသေ ႁဵတ်းပၢင်ပွႆးလူႇတၢၼ်း ပွင်ႇၸႂ်ႁိုဝ်။ ၸႂ်ႈၶႃႈ။ ဢိင်ၼိူဝ်ပွႆးလူႇတၢၼ်းဢၼ်ၼႆႉသေလႄႈၼႆႉ ၸင်ႇဝႃႈ ပွႆးၶၢမ်ႇသၢင်ႇလွင်ႈ ပွႆးၶၢမ်ႇသၢင်ႇ ပွႆးထၢပ်ႇၵၢမ်ႇယေႃးမုၼ်ၼႆႉ ႁႂ်ႈတၵႃႇႁဝ်းၶဝ် ပေႃးၸႅင်ႈလႅင်းဝႃႈ ဢၼ်လႂ်သမ်ႉပဵၼ်ၶၢမ်ႇသၢင်ႇၶၢမ်ႇသၢင်ႇတႄႉတႄႉ၊ ဢၼ်လႂ်သမ်ႉပဵၼ်ပၢင်လူႇတၢၼ်းတႄႉတႄႉၼႆ ႁႂ်ႈၸႅင်ႈလႅင်းဢၼ်ၼႆႉ။ ၵမ်းဢွၼ်တၢင်းသုတ်း ႁဝ်းတေလၢတ်ႈလွင်ႈၶၢမ်ႇသၢင်ႇၼႃႇ၊ ဢဝ်လွင်ႈၶၢမ်ႇသၢင်ႇလွင်ႈၼႆႉသေလႄႈ ႁဵတ်းပွႆးလူႇပွႆးတၢၼ်း ၸွင်ႇၸႂ်ႈႁိုဝ်။ ၵမ်းၼႆႉ မိူဝ်ႈႁဝ်းၶႃႈပႆႇလၢတ်ႈလွင်ႈၶၢမ်ႇသၢင်ႇလွင်ႈၼႆႉၼႆ တေလၢတ်ႈဢၼ်ပွတ်းမၼ်း လွင်ႈၶၢမ်ႇသၢင်ႇ။ ၶၢမ်ႇသၢင်ႇတႄႉၵေႃႈ ယွၼ်ႉပိူဝ်ႈဝႃႈ လုၵ်ႉတီႈၽဝၸဝ်ႈသၢင်ႇသေလႄႈ ဢႃႇယုတဵမ် 20 ၶိုၼ်ႈမႃးပဵၼ်ရႁၢၼ်း။ မိူဝ်ႈဢႃႇယုပႆႇတဵမ် 20 ၼၼ်ႉ ၵူဝ်ဢမ်ႇပေႉတူဝ် ၵူဝ်လွင်ႈၵျၢင်ႉတၢင်းၵမ်ၼႆႉ ဢမ်ႇတဵမ်ထူၼ်ႈၼႆလႄႈ ၼင်ႇၸိူင်ႉဝႃႈ လႆႈႁဵတ်းပဵၼ်ၽိုၵ်း ၼႂ်းၽဝၸဝ်ႈသၢင်ႇဢွၼ်တၢင်းၼႆ ပေႃးမႃးတူၺ်း ယွၼ်ႉၼၼ်လႄႈ ပေႃးဝႃႈ ဢႃႇယုတဵမ် 20 မႃးယဝ်ႉၼႆ တႃႇတေယူႇသဝ်းၵႂႃႇ ၼႂ်းၽဝရႁၢၼ်းၼၼ်ႉ မၼ်းတေပေႉတူဝ်လီငၢမ်းၼႆ ၸိူဝ်းဢၼ်ဢႃႇယု 19 ပၢႆ ၸဝ်ႈၶဝ် ၸဝ်ႈၶဝ် ဢႃႇယုတဵမ် 20 မႃးၼႆ လႆႈၶိုၼ်ႈၸၢင်ႈပဵၼ်သၢင်ႈၼႆ။ ၵမ်းၼႆႉ ထၢပ်ႇၵၢမ်ႇယေႃးမုၼ်ၼႆ ၵၢမ်ႇဢၼ်ဝႃႈၼႆႉလႄႈ မၼ်းပဵၼ်ၵၢၼ်လီ ၵၢၼ်ႁၢႆႉ ဢၼ်ႁဝ်းႁဵတ်း ၸွင်ႇၸႂ်ႈႁိုဝ်။ ႁဝ်းၶႃႈ ၽိတ်ႈပၢင်း ၸဝ်ႈသြႃႇၶဝ် ပဵၼ်တူၼ်ပဵၼ်ပႃး ထၢပ်ႇၵၢမ်ႇ ယေႃးမုၼ်ယေႃးၸၢင်းၼႆ ပဵၼ်ၵၢမ်ႇလီႁႃႉ ပဵၼ်ၵၢမ်ႇႁၢႆႉႁႃႉ။ ၵၢမ်ႇလီဝႃႈ ယိူင်းသူးႁႂ်ႈလႆႈပဵၼ်ၵုသူဝ်ႇသေလႄႈ ထၢပ်ႇၵၢမ်ႇယေႃးမုၼ်ယေႃးၸၢင်း ၶၢမ်ႇသၢင်းၼႆႉ ပဵၼ်ၵၢမ်ႇလီ။ လိူဝ်သေၼၼ်ႉ ပေႃးဝႃႈၶႃႈမႃးလၢတ်ႈသိုဝ်ႈသိုဝ်ႈၵေႃႈ ႁႂ်ႈပေႃးပဵၼ်တၵႃႇသတ်ႉထႃး ၸမ်ၸႂ်ၵၼ်တင်းသြႃႇၸဝ်ႈၶဝ် ၸဝ်ႈၶူးၶဝ် ၸဝ်ႈသြႃႇၶဝ် တႃႇတေၸွႆႈထႅမ် တႃႇတေၵမ်ႉထႅမ် ပၸ်ႉၸီးသီႇပႃး ဢၼ်ပဵၼ် သင်ႇၵၢၼ်း ၶဝ်ႈသွမ်းၽၵ်းသွမ်း တီႈယူႇတၼ်းသဝ်းၵျွင်းလႄႈ ယႃႈယႃ ႁႂ်ႈလႆႈပဵၼ်တၵႃႇသတ်ႉထႃး ဢၼ်ၵမ်ႉထႅမ်ၼႂ်းသႃႇသၼႃႇၸဝ်ႈၶဝ် ၸမ်ဢူၵ်းၸမ်ၸႂ် ဝႃႈၸိူင်ႉၼင်ႇၼႆသေလႄႈ ၸင်ႇဝႃႈ ထၢပ်ႇၵၢမ်ႇယေႃးမုၼ်ယေႃးၸၢင်း ၸွင်ႇၸႂ်ႈ။ ဝႃႈၼၼ်သေတႃႉ ၸိူဝ်းဢၼ်ဢမ်ႇထၢပ်ႇၵၢမ်ႇယေႃးမုၼ်ယေႃးၸၢင်းၼၼ်ႉသမ်ႉ ၸိူဝ်းပၸ်ႉၸီးသီႇပႃးတၵႃႇၼႆႉ ဢမ်ႇၸႂ်ႈၼႃႇ။ ထၢပ်ႇၵၢမ်ႇၵေႃႈလီ ဢမ်ႇထၢပ်ႇၵၢမ်ႇၵေႃႈလီ ယေႃးမုၼ်ယေႃးၸၢင်းၵေႃႈလီ ဢမ်ႇယေႃးၵေႃႈလီ တၵႃႇၶဝ်တင်းမူတ်းတင်းသဵင်ႈ ဢၼ်ၶိုၼ်ႈၵျွင်းလူင်ယုမ်ႇၼႆႉၼႆႉ ပဵၼ်ပေႃႈမုၼ်မႄႈမုၼ် ပေႃႈၸၢင်းမႄႈၸၢင်း ပေႃႈသၢင်ႇမႄႈသၢင်ႇ ၸဝ်ႈၶဝ်တင်းမူတ်းဢႃႈ ၸႂ်ႈႁိုဝ်။ ပိူင်တႅၵ်ႈမၼ်း ႁဝ်းၸဝ်ႈၶူးပဵၼ်ၸဝ်ႈသၢင်ႇတီႈၼႆႈၵႂႃႇလႄႈ ယွၼ်ႉပိူဝ်ႈလႆႈဢိင်ၼိူဝ်ပိတ်ႉၸီးသီႇပိူင် တၵႃႇႁဝ်းၶဝ်သေလႄႈ လႆႈၵႂႃႇႁဵၼ်းလိၵ်ႈႁဵၼ်းလၢႆး ပဵၼ်ပေႃႈသၢင်ႇမႄႈသၢင်ႇႁဝ်းမူတ်းဢႃႈၼႃႇ။ ဢမ်ႇၸႂ်ႈ။ ပဵၼ်ပေႃႈၸၢင်းမႄႈၸၢင်းႁဝ်းမူတ်းဢႃႈ ပဵၼ်ပေႃႈမႄႈႁဝ်းမူတ်းဢႃႈ။ ပေႃးႁဝ်းၸဝ်ႈၶူးလႆႈႁွင်ႉမႅၼ်ႈၼႆၵေႃႈ မၢင်မၼ်းဝႃႈ ပဵၼ်ပေႃႈမႄႈမူတ်းယဝ်ႉၼႆ ယႃႇပေတိူဝ်ႉၸႂ်ၼႃႇ။ ဢၼ်ၼၼ်ႉ ႁႂ်ႈတၵႃႇႁဝ်းၶဝ်ပွင်ႇၸႂ်ဝႃႈ ထၢပ်ႈၵၢမ်ႇယေႃးမုၼ်ယေႃးၸၢင်းၼႆ လၢတ်ႈဢၼ်ၵႅပ်ႈမၼ်း။ ၵမ်းၼႆႉသမ်ႉ ၶၢမ်ႇသၢင်ႇ ပေႃးၶႃႈမႃးတူၺ်း ႁွင်ႉဢီႈသင်ၼႆ သမ်ႉမႃးႁွင်ႉဝႃႈ ၶၢမ်ႇသၢင်ႇလႃႇၼႆ ဢမ်ႇၸႂ်ႈဝႃႈ ပိင်းယွင်း ပိင်းယွင်း ဢၼ်မိူဝ်ႈဝႃးၼၼ်ႉၼႃႇ။ ဢၼ်မိူဝ်ႈဝႃးၼၼ်ႉ မၼ်းယူႇၼႂ်းၵႄႈၽဝၵူၼ်းႁိူၼ်းသေလႄႈ တႃႇတေၶဝ်ႈမႃးပဵၼ်ၸဝ်ႈသၢင်ႇၼႆၼႆႉ ၼႄႁၢင်ႈၽၢင်ဝႃႈ လုၵ်ႉတီႈၽဝၵူၼ်းႁိူၼ်းၼႆႉ တႃႇတေၶဝ်ႈမႃးၼုင်ႈပဵၼ်ၸဝ်ႈသၢင်ႇသင်ႇၵၢၼ်းၼႆၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ပိူင်တႅၵ်ႈမၼ်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈ ၶဝ်ဝႃႈ ႁွင်ႉဝႃႈ ၽြႃးဢလွင်း။ ဢလွင်းၼႆႉ မိူဝ်ႈပႆႇပဵၼ်ၽြႃး ၸႂ်ႈ ၵႂၢမ်းဢင်းၵိတ်ႉႁွင်ႉဝႃႈ ၶႅၼ်ႇတီႇတဵတ်ႉၼႆ။ ပေႃးဝႃႈပဵၼ်လုၵ်ႈႁဵၼ်း BA ၼႆ ပိူၼ်ႈဝႃႈ BA ၶႅၼ်ႇတီႇတဵတ်ႉ။ ပေႃးဝႃႈပဵၼ်လုၵ်ႈႁဵၼ်း MA ၼႆ ပိူၼ်ႈႁွင်ႉဝႃႈ MA ၶႅၼ်ႇတီႇတဵတ်ႉ။ ပေႃးဝႃႈပဵၼ်လုၵ်ႈႁဵၼ်း PhD ၵေႃႈ ပဵၼ် PhD ၶႅၼ်ႇတီႇတဵတ်ႉ။ ပေႃးဢၼ်ပိူၼ်ႈၶီႈၶဵင်ႇၵၼ် တႃႇတေပဵၼ်တမ်ႇပတႃႉၼၼ်ႉ ပႆႇပဵၼ်ၼႆ ပိူၼ်ႈႁွင်ႉဝႃႈ ၶႅၼ်ႇတီႇတဵတ်ႉ။ ဢၼ်ၼႆႉၵေႃႈ ၸဝ်ႈသၢင်ႇႁဝ်းၶဝ် မိူဝ်ႈႁဝ်းၶဝ်ပဵၼ်ၸဝ်ႈသၢင်ႇမိူဝ်ႈၼႆႉၼၼ်ႉ ၶဝ်မႃးပဵၼ်လွင်းၼႆႉ လွင်းဢၼ်ဝႃႈၼႆႉ to become တႃႇတေပဵၼ်မႃး တႃႇပဵၼ်မႃးလႃႇ တႃႇပဵၼ်မႃးၸဝ်ႈသၢင်ႇ ဢမ်ႇၸႂ်ႈ။ ႁဵတ်းသင်သမ်ႉလႆႈမႃးၼုင်ႈလွင်းၼႂ်းၵႄႈၵၢင်မၼ်းၶႃႈလႃႇ ၼုင်ႈၵမ်းလဵဝ်လႆႈၶႃႈၼႆ လႆႈဢိူဝ်ႈ။ မိူဝ်ႈလိူၼ်မူၼ်းၼၼ်ႉ ၵူႈမုၼ်ပီႈဢွၼ်ႁဵတ်းပႃးလႄႈ ဢမ်ႇၸႂ်ႈ 16 ပႃး။ ပေႃးႁဝ်းမႃးၶႆႈတူၺ်း ၼုင်ႈသၢင်ႇဢၼ်ၼၼ်ႉ ၽႃၶူၼ်ႁူဝ် ၼုင်ႈသၢင်ႇၵၢၼ်း ႁပ်ႉဢဝ်သၢင်ႇၼိုင်ႈသၢမ်ပႃး ၼႆႁႃႉ လမ် ငၢႆႈငၢႆႈၵူၺ်းၼႃႇ။ တၵႃႇႁဝ်းၶဝ် ၸိူဝ်းဢၼ်မီးလုၵ်ႈမီးလၢင်းသေလႄႈ ဢမ်ႇပႆႇလႆႈၶၢမ်ႇသၢင်ႇလွင်းၸိူဝ်းၼၼ်ႉ ယႃႇပေၸႂ်လဵၵ်ႉ။ ပေႃးၶႂ်ႈၶၢမ်ႇသၢင်ႇ ပေႃးၼႆ မီးငိုၼ်းၼႆ ပႅၵ်ႉၵေႃႈ မႃးၶၢမ်ႇလႆႈၼႃႇ။ ၶၢမ်ႇသၢင်ႇၼႆႉ သၢင်ႇၵၢၼ်းၼႆႉ လူဝ်ႇထႃႁူဝ် လူဝ်ႇပၼ်သရၼၵုင်ႇၼႃႇ။ ႁႂ်ႈၸဝ်ႈ မၼ်းၸဝ်ႈသြႃႇပၼ်မၼ်းၵၼ်ၼၼ်ႉ ပၼ်သိၼ် 10 ႁေၵေႃႈ မၼ်းပဵၼ်ၸဝ်ႈသၢင်ႇဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶၢမ်ႇသၢင်ႇၼုင်ႈသၢင်ႇၼႆ။ ဢမ်ႇမီးငိုၼ်းႁေ ပႅၵ်ႉၵေႃႈ မႃးၸူးတီႈၸဝ်ႈသြႃႇ ၵျွင်းလူင်ယွမ်းၼႆၵေႃႈ ၶႂ်ႈၼုင်ႈသၢင်ႇၶႃႈၼႆလႆႈဢႃႈ။ ဢမ်ႇၸႂ်ႈႁိုဝ်။ မႃးၸူးၸဝ်ႈၶူးၵေႃႈလႆႈဢႃႈ။ မီးငိုၼ်းႁေ ပႅၵ်ႉၵေႃႈ ၶၢမ်ႇလႆႈဢႃႈ။ ၵူၺ်းၵႃႈ ဢၼ်ႁဝ်းၶႃႈမႃးၼုင်ႈလွင်းၼႆႉၼႆႉ ပေႃးမႃးတူၺ်းၼႂ်းပိုၼ်း ၽိင်ႈငႄႈၽိင်ႈထုင်း တီႈမိူင်းမၢၼ်ႈမိူင်းတႆးၼႆႉၼႆႉ ယုၵ်ႉယွင်ႈ ဢၼ်ပဵၼ်ၸဝ်ႈသိတ်ႉထၢတ်ႈ ဢမ်ႇၸႂ်ႈႁိုဝ်။ မိူဝ်ႈမၼ်းၸဝ်ႈပႆႇပဵၼ်ၽြႃးၼႆႉၼႆႉ ၸဝ်ႈသိတ်ႉထၢတ်ႈႁဝ်း ပဵၼ်ၸဝ်ႈၸၢႆးၼႂ်းႁၢင်ႈၼႂ်းႁေႃသေလႄႈ လႆႈၸၢမ်ႇပူၺ်ႈ ၸီးၸိမ်ႇၵူႈၸိူဝ်ႉၵူႈလွင်ႈ ၼႂ်းႁၢင်ႈၼႂ်းႁေႃသေတႃႉ ၵမ်းလိုၼ်းသုတ်းမႃး လႆႈသင်ႇဝေႇၵတြႃးသေလႄႈ ထႃၶူၼ်ႁူဝ် ၵႅတ်းၶူၼ်ႁူဝ်သေလႄႈ ပဵၼ်မႃးၽြႃးပဵၼ်ၸဝ်ႈ တႃႇတေၶဝ်ႈထိုင် ၶဝ်ႈၵျၢင်ႉၵမ်တြႃးၼႆႉ renunciation ၼဵၵ်ႉၶမပႃႇရမီႇ တေႃးထႅင်ႈ။ ဢဝ်လွင်ႈတၢင်းဢၼ်ယွင်ႈယေႃး ဢဝ်ၵုင်ႇဢဝ်မုၼ် ၸဝ်ႈသိတ်ႉထၢတ်ႈသေလႄႈ ၸဝ်ႈသၢင်ႇႁဝ်းၶဝ် မိူဝ်ႈဝႃးၵေႃႈ မိူဝ်ႈၶဝ်ပႆႇပဵၼ်ၸဝ်ႈသၢင်ႇ ဢၼ်ပဵၼ်သၢင်ႇလွင်းႁဝ်းၶဝ်ၵေႃႈ လႆႈႁဵတ်းသင် လႆႈၼုင်ႈၶူဝ်းလွင်း ၶူဝ်းၼႂ်းႁၢင်ႈၼႂ်းႁေႃ ဢမ်ႇၸႂ်ႈႁိုဝ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈ လႆႈႁဵတ်းၸိူင်ႉၼၼ် ၵူၺ်းၵႃႈ မိူဝ်ႈလဵဝ် ၼင်ႇႁိုဝ်ၽိင်ႈထုင်းၼၼ်ႉ ပေႃးတေမႃးႁၢႆၼႆႉ ၸိူဝ်းဢၼ်ပွင်ပဵၼ်လႆႈၼၼ်ႉ ၶၢမ်ႇသဵင်ႈငိုၼ်းသဵင်ႈတွင်းသေလႄႈ ႁဵတ်းပွႆးသၢင်ႇလွင်း 3-4 ဝၼ်း 5 ဝၼ်း တေၵႂႃႇ ၶၢမ်ႇသဵင်ႈငိုၼ်းသဵင်ႈတွင်း ၸိူဝ်းဢၼ်ပွင်ပဵၼ်လႆႈ ဢၼ်ပွင်ပဵၼ်လႆႈလႄႈ ႁဵတ်းတႄႉ ဢမ်ႇမီးပၼ်ႁႃ ယိၼ်းၸူမ်းၸွမ်း ႁဵတ်းၼမ်လိူဝ်သေၼႆႉ ၶႅမ်ႉၶႅမ်ႉ ဢမ်ႇၸႂ်ႈႁိုဝ်။ ၵူၺ်းၵႃႈ ပေႃးႁဝ်းဢမ်ႇပွင်ပဵၼ်လႆႈ ႁဝ်းသမ်ႉၵႂႃႇယိူင်ႈပိူၼ်ႈၼႆ တေတုၵ်ႉၶၽႂ် တုၵ်ႉၶႁဝ်းၼႆႉ ယႃႇပေဢဵင်ႇၵဵင်ႇ ယႃႇပေဢသွင်ႇပလၢင်ႇၼႆႉ ပေႃးပွႆးယဝ်ႉယဝ်ႉၼႆႉ ၼင်ႇႁိုဝ်ၶႃႈတေဢမ်ႇပဵၼ် လွင်ႈၼႅင်ၸႂ်ဝၢႆးလိုၼ်းၼၼ်ႉ ၼင်ႇႁိုဝ်ဢပရႃႇသေႇၼႃႇႁဝ်း ပေႃးတေဢမ်ႇလူႉၼၼ်ႉၼႆႉ ႁဝ်းယႃႇပေယိူင်ႈပိူၼ်ႈ။ ဢၼ်ပိူၼ်ႈပဵၼ်လႆႈလႄႈ ပိူၼ်ႈႁဵတ်း ႁဝ်းၵေႃႈသႃႇထုႁူမ်ၸူမ်းၸွမ်း။ ပေႃးႁဝ်းဢမ်ႇပဵၼ်လႆႈၵေႃႈ ယႃႇႁႂ်ႈလႆႈပဵၼ်ၼီႈပဵၼ်ၶွတ်ႇ ထုၵ်ႇငိုၼ်းပိူၼ်ႈသေလႄႈ ႁဵတ်းပွႆးႁဵတ်းလၢမ်းၼႆႉ ၶႂ်ႈသဵင်ၼႆႉ ၸဝ်ႈတၵႃႇႁဝ်းၶဝ်ဝႃႈ ၶၢမ်ႇသၢင်ႇလႄႈ ပွႆးလုၵ်ႇပွႆးတၢၼ်း မၼ်းပဵၼ်ဢၼ်လႂ်ၼႆႉ ၵွပ်ႈၼၼ်လႄႈ သၢင်ႇလွင်းၼႆႉ တႃႇတေပဵၼ်မႃးၸဝ်ႈသၢင်ႇၼႆႉ မၼ်း ႁဝ်းၶႃႈလႆႈယွင်ႈယေႃးၼမ်ႉၸႂ် ဢဝ်ၵုင်ႇဢဝ်မုၼ် ၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈၼႆႉ ႁဝ်းၶႃႈတေမႃးၼုင်ႈၶူဝ်းလွင်း ပွင်ႇဝႃႈ ၶူဝ်းၼႂ်းႁၢင်ႈၼႂ်းႁေႃ ဢၼ်ပဵၼ်ၸဝ်ႈၸၢႆး ၸဝ်ႈသိတ်ႉထတ်ႉထႁဝ်း လႆႈၼုင်ႈမႃး ၶူဝ်းၼႂ်းႁၢင်ႈၼႂ်းႁေႃၼၼ်ႉသေလႄႈ ႁဝ်းၶႃႈၵေႃႈ ဢွၼ်ၵၼ်ယိူင်းသေလႄႈ ၼုင်ႈမႃး ၼင်ႇၸႂ်ႈ။ မိူဝ်ႈဝႃးတႄႉ ၸဝ်ႈၶူးမႃးတူၺ်းတႄႉ ၵူၼ်းယွင်ႈမၼ်းတႄႉ ႁူႉဝႃႈ သၢင်ႇလွင်းၶဝ်တႄႉ ပေႃးလႆႈႁဵတ်းၼႆ ႁဵတ်းၼႆ ႁဵတ်းၼႆဢေႃႈၼႃႇ မေႃႈ။ ၶဝ်ၵေႃႈ ယၢမ်ႈပဵၼ်သၢင်ႇလွင်းမႃးၼႃႇ။ ၵူၼ်းၵႃႈမၼ်းတႄႉၵေႃႈ မိူဝ်ႈဝႃးတႄႉ သေၼၼ်ႉ ၼင်ႇထိင်းဝႆႉ ပေႃးဢမ်ႇထိင်းဝႆႉၼႆ မႃးပေႃးၼႆ ၵႃႈ ပေႃးပွင်ႇၵႃႈပဵၼ်ၼႆ ၵူၼ်းယူႇတၢင်းၼိူဝ်ၼႆႉ ၸဵပ်းပေႃးလႆႈတၢႆၼႃႇ။ မီးဢမ်ႇၸၢင်ႈလၢတ်ႈၼႄၵၼ်။ ၼႆႉၵေႃႈ ႁဝ်းလူဝ်ႇသတိၼႃႇၼေႃႈ။ မီးဢမ်ႇၸၢင်ႈလၢတ်ႈၼႄၵၼ်။ ၸဵပ်းတႄႉၸဵပ်းဝႃႈၼၼ်ႉ။ ၶႂ်ႈဝႃႈတႄႉၵေႃႈ ဢၼ်ႁဝ်းၶႃႈႁဵတ်းလွင်းဢၼ်ဝႃႈၼႆႉ ၵေႃႈပိူဝ်ႈယွင်ႈယေႃးၼမ်ႉၸႂ် ဢဝ်ၵုင်ႇဢဝ်မုၼ် ၸဝ်ႈသိတ်ႉထတ်ႉထႁဝ်းသေလႄႈ ႁဝ်းၶႃႈႁဵတ်းမႃး တႃႇတေပဵၼ်မႃးၸဝ်ႈသၢင်ႇၼႆႉ ႁွင်ႉဝႃႈ candidate to become a Buddha, to become a novice. တႃႇတေပဵၼ်မႃးၸဝ်ႈသၢင်ႇၼႆႉ လုၵ်ႉတီႈၵူၼ်းႁိူၼ်းသေလႄႈ ပဵၼ်မႃး ႁၢင်ႈၽၢင် မိူၼ်ၸိူင်ႉၼင်ႇ ၼုင်ႈၶူဝ်း ၼႂ်းႁၢင်ႈၼႂ်းႁေႃၼႆႉ ဢၼ်ၼႆႉႁွင်ႉဝႃႈ သၢင်ႇလွင်းၼႆႉ။ ၵမ်းၼႆႉ ပေႃးၶႃႈမႃးၶႆႈတူၺ်း ၸဝ်ႈၶူးပႄႉဝႃႈငၢႆႈၶႃႈလႃႇ မီးငိုၼ်းမီးၶမ်းၼႆ ႁဵတ်း မီးငိုၼ်းမီးၶမ်းၼႆ ႁဵတ်းၼုင်ႈသၢင်ႇႁၢမ်းလႆႈဢေႃႈၼႆ။ ပေႃးၶႃႈမႃးတူၺ်းပိုၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ တႄႇမႃးၽဝၸဝ်ႈသၢင်ႇၼႆႉ ၸဝ်ႈယႃႇႁုလႃႇ ၽႂ်ၵေႃႈ ၸဝ်ႈယႃႇႁုလႃႇ ပဵၼ်လုၵ်ႈၽြႃးပဵၼ်ၸဝ်ႈ။ ၸဝ်ႈယႃႇႁုလႃႇၼႆႉ မိူဝ်ႈမၼ်းၸဝ်ႈပဵၼ်သၢင်ႇမႃးၼႆႉ ဢမ်ႇပႃးပေႃႈပႃးမႄႈ ပီႈၼွင်ႉၸိူဝ်ႉၶိူဝ်း ႁဵတ်းဝႆႉႁဵတ်းလၢမ်းဢႃႈ။ ၸဝ်ႈမွၵ်ႉၵလၢၼ်ႇ ၼုင်ႈသၢင်ႇၵၢၼ်းပၼ် ထႃပၼ်ႁူဝ် ပၼ်သရၼၵုင်ႇ။ ၸဝ်ႈသႃႇရိပုတ်ႉတရႃႇသမ်ႉ ႁဵတ်းပဵၼ်ဢုပိသႄႇ။ ၸဝ်ႈမႁႃႇၵတ်ႉသပသမ်ႉ ပၼ်ဢေႃးဝႃႇတ ႁႂ်ႈၼႆ ပဵၼ်ၸဝ်ႈသၢင်ႇမႃး ၼႃႇ ပဵၼ်ၸဝ်ႈသၢင်ႇမႃး ဢမ်ႇလႆႈႁဵတ်းပွႆးႁဵတ်းလၢမ်းဢႃႈ။ ၶႂ်ႈဝႃႈတႄႉၵေႃႈ ၸဝ်ႈသၢင်ႇဢၼ်ဝႃႈၼႆႉ တႃႇတေပဵၼ်ၸဝ်ႈသၢင်ႇၼႆႉ မၼ်းဢမ်ႇပေႃးသုၵ်ႉသၵ်ႉ။ ၵူၺ်းၵႃႈ ႁဝ်းဢၼ်ၸိုဝ်ႈပွင်ပဵၼ်လႆႈ ႁဝ်းၶႃႈယုၵ်ႉယွင်ႈၼမ်ႉၸႂ် ဢဝ်ၵုင်ႇဢဝ်မုၼ် ၸဝ်ႈသိတ်ႉထႃႉလႄႈ ၸင်ႇႁဵတ်းလွင်းၼႆႉ။ ၵမ်းၼႆႉ ပေႃးမႃးတူၺ်း ၸဝ်ႈယႃႇႁုလႃႇၼၼ်ႉ မီးငိုၼ်းမီးၶမ်းမႃးၼႆႉ တႃႇတေပဵၼ်ၶုၼ်သၸႃႇဝတေး မီးငိုၼ်းမီးၶမ်းၸိူဝ်းၼႆႉ ၸဝ်ႈယႃႇႁုလႃႇၼႆႉ တႃႇတေပဵၼ်လႆႈၶုၼ်သၸႃႇဝတေးၵွၼ်ႇၼႃႇ သမ်ႉပဵၼ်လုၵ်ႈၼႂ်းႁၢင်ႈၼႂ်းႁေႃ ၶိူဝ်းၸိူဝ်ႉၶိူဝ်းဢၼ်ယႂ်ႇသုင်။ ပေႃးမႃးတူၺ်းၼမ်ႉၸႂ်မၼ်းၵေႃႈ ပေႃးၵၢင်ၼႂ် ပေႃးမိူင်းလႅင်းမႃးၼႆႉ မၼ်းၵႂႃႇၵမ်သၢႆးဢေႃႈ။ ဢေႃႈ မိူဝ်ႈၼႆႉ ႁႂ်ႈၵဝ်ၶႃႈလႆႈလဵပ်ႈႁဵၼ်း တီႈၽူႈမီးပိၺ်ႇၺႃႇႁဝ်းၶဝ် တီႈဢဝ်ၽြႃးပဵၼ်ၸဝ်ႈၵႂႃႇ ၸဝ်ႈဢရိယႃႇႁဝ်းၶဝ် ႁႂ်ႈတၢင်းႁူႉၶႃႈၼႆႉ ၼမ်မိူၼ်ၼင်ႇမဵတ်ႉႁိၼ်မဵတ်ႉသၢႆး ၼႂ်းမိုဝ်းၶႃႈၼႆႉသေၵမ်းၶႃႈၼႆ။ ပေႃးမႃးတူၺ်းၼမ်ႉၸႂ်မၼ်းၵေႃႈ ၶႅမ်ႉတႄႉ။ ပေႃးႁဝ်းၶႃႈမႃးတူၺ်း ၶေႃႈယိူင်းဢၢၼ်းၼမ်ႉၸႂ်မၼ်းၵေႃႈၶႅမ်ႉ ႁၢင်ႈၽၢင်မၼ်းၼႆႉၵေႃႈ တႃႇတေပဵၼ်ၶုၼ်သၸႃႇဝတေး။ ပေႃးမႃးတူၺ်းၸိူဝ်ႉၶိူဝ်းမၼ်းၼႆႉၵေႃႈ ပဵၼ်ၶိူဝ်းၶုၼ် ၸွင်ႇတဵမ်ထူၼ်ႈႁိုဝ်။ တဵမ်ထူၼ်ႈတႄႉတႄႉဝႃႈဝႃႈၼႆႉ ၵူၺ်းၵႃႈ ပဵၼ်သၢင်ႇမႃး ဢမ်ႇသုၵ်ႉသၵ်ႉႁင် ၶႂ်ႈဝႃႈတႄႉၵေႃႈ ပေႃးမႃးတူၺ်းပိုၼ်း ဢၼ်ပဵၼ်ၸဝ်ႈသၢင်ႇၼႆႉၼႆႉ ၸဝ်ႈသၢင်ႇယႃႇႁုလႃႇၼႆႉ ၵမ်းၼႆႉ ပေႃးၶိုၼ်းမႃးသိုပ်ႇတူၺ်း လွင်ႈဝႃႈ လွင်ႈဢၼ်ဝႃႈၼႆႉ လုၵ်ႉတီႈၽဝၸဝ်ႈသိတ်ႉထၢတ်ႈ လုၵ်ႉတီႈၽဝၸဝ်ႈၸၢႆးသေလႄႈ ဢွၵ်ႇၶဝ်ႈတေႃးထႃႈၵႂႃႇ တႃႇတေပဵၼ်မႃး ၽြႃးပဵၼ်ၸဝ်ႈၼႆႉ ၸဝ်ႈသၢင်ႇႁဝ်းၶဝ်ၵေႃႈ ႁႂ်ႈလႆႈဢဝ်ၵုင်ႇဢဝ်မုၼ် ၽြႃးပဵၼ်ၸဝ်ႈ မိူဝ်ႈပႆႇပဵၼ်ၽြႃးၸဝ်ႈသိတ်ႉထၢတ်ႈၼၼ်ႉသေလႄႈ ႁဝ်းၶႃႈမႃးၼုင်ႈလွင်းၼႆႉ ႁႂ်ႈဢဝ်ၸႂ်သႂ်ႇၸိူင်ႉၼၼ်သေလႄႈ ႁႂ်ႈပဵၼ်ၸႂ်ၵုသူဝ်ႇ ႁင်းၽႂ်ႁင်းမၼ်း။ ပုပ်ႉပၸေႇတၼႃႇ မိူဝ်ႈႁဝ်းၶႃႈပႆႇႁဵတ်းပွႆးသၢင်ႇလွင်း ၸွင်ႇၵျေႃႇႁိုဝ် ၸွင်ႇၵျေႃႇ။ မိူဝ်ႈတိုၵ်ႉႁဵတ်းပွႆးၸွင်ႇၵျေႃႇ၊ မိူဝ်ႈဝႃးၸွင်ႇၵျေႃႇ၊ မိူဝ်ႈသိုၼ်းၸွင်ႇၵျေႃႇ၊ မိူဝ်ႈၼႆႉၸွင်ႇၵျေႃႇ။ မူင်ႇသၸေႇတၼႃႇႁဝ်းၵေႃႈ ႁႂ်ႈမၼ်းၵျေႃႇတႃႇသေႇ၊ ႁႂ်ႈမၼ်းသိူဝ်းတႃႇသေႇ၊ ႁႂ်ႈမၼ်းၸူမ်းတႃႇသေႇဝႃႈ။ ပုပ်ႉပၸေႇတၼႃႇ မိူဝ်ႈႁဝ်းၶႃႈပႆႇႁဵတ်းပွႆးသၢင်ႇလွင်းဢၼ်ဝႃႈၼၼ်ႉၵေႃႈ ဝၼ်းၼႆႉႁဝ်းၶႃႈတေၶၢမ်ႇသၢင်ႇ တေထပ်းၵၢမ်ႇယေႃးမုၼ်ၼႆႉ ၸွင်ႇဝူၼ်ႉဝႆႉ ၸွင်ႇသိူဝ်းၸႂ်။ ဢၼ်ၼၼ်ႉၵေႃႈၵျေႃႇဝႃႈ။ မိူဝ်ႈၽုင်ႈမိူဝ်ႈႁိုဝ်းမႃး ၸွင်ႇတေၵျေႃႇ ၶိုၼ်းဝူၼ်ႉၶိုၼ်းၵၢၼ်လီၵုသူဝ်ႇ ဢၼ်ႁဝ်းၶႃႈလႆႈထပ်းၵၢမ်ႇယေႃးမုၼ် လႆႈႁဵတ်းပွႆးသၢင်ႇလွင်းၼႆႉသေလႄႈ ႁႂ်ႈၵျေႃႇၸွမ်း ယႃႇပေႁႂ်ႈလႆႈပဵၼ် ဢပရၸေႇတၼႃႇႁဝ်းၼၼ်ႉလူႉ။ ႁဝ်းႁဵတ်းပွႆးၵႂႃႇယဝ်ႉၼႆ ၽုင်ႈမိူဝ်ႈႁိုဝ်းမႃး ပဵၼ်လွင်ႈၶီၸႂ် ၼႅင်ၸႂ် မႆႈၸႂ် သုၵ်ႉၸႂ်ၼႆ ယႃႇပေႁႂ်ႈလႆႈပဵၼ်။ ၽိတ်းၵၼ် မေႃးမႄးၵၼ် ဢုၼ်ႇဢၼ်ၵၼ် ၸိူဝ်းၼၼ်ႉၵေႃႈ ယႃႇပေႁႂ်ႈလႆႈပဵၼ်။ ဢဝ်ၵၢၼ်ၵုသူဝ်ႇ ႁဵတ်းလွင်ႈတၢင်းမၼ်းသေလႄႈ ၽိတ်းၵၼ်ၼေႃႈ မေႃးၵၼ်ၼေႃႈ ၶႃႈၸိုဝ်ႈသဵင်ၵၼ်ၼေႃႈ ဝႃႈၵၼ်ၼေႃႈၼႆ ယႃႇပေႁႂ်ႈလႆႈပဵၼ်။ ဝၢႆးမၼ်းမႃးၵေႃႈ ႁႂ်ႈလႆႈပဵၼ် ဢပရသေႇတၼႃႇ သေႇတၼႃႇႁဝ်းၶႃႈ ဝၢႆးလိုၼ်းၼၼ်ႉၵေႃႈ ႁႂ်ႈပဵၼ်ယူႇတႃႇသေႇၼႆ။ ၵမ်းၼႆႉသမ်ႉ မိူၼ်ၼင်ႇၸဝ်ႈၶူးဝႃႈမႃးၵႃႈၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉ happiness ၼႆႉ လွင်ႈပျေႃႇ လွင်ႈသိူဝ်း လွင်ႈသိူဝ်းၸႂ် မီးသီႇလွင်ႈ။ ႁဝ်းမီးသေမဵဝ်းမဵဝ်း ၸွင်ႇႁဝ်းပျေႃႇ၊ ႁဝ်းမီးၵႃးၼိုင်ႈလမ်း ၸွင်ႇႁဝ်းပျေႃႇ။ ၵႃးႁဝ်းၼၼ်ႉ ၵႃႈၶၼ်မၼ်းမီး 100 သႅၼ်ဝႆႉသေတႃႉ ပေႃးႁဝ်းၵႂႃႇတႅၵ်ႈတူၺ်းပိူၼ်ႈ မီး 1000 သႅၼ် 2000 သႅၼ်ၼႆ ဝႃႈၼႆ။ ပေႃးႁဝ်းၵႂႃႇတူၺ်းပိူၼ်ႈၼႆၵေႃႈ ႁဝ်းသမ်ႉၶႂ်ႈလႆႈဢၼ်ပိူၼ်ႈမီး 2000 သႅၼ်ၼၼ်ႉ ႁဝ်းမီး 100 သႅၼ်ၼၼ်ႉ ႁဝ်းဢမ်ႇသိူဝ်းၸႂ်။ ပေႃးၼၼ်ၸိုင် တေမႃးတိူဝ်ႉၽႂ် တိူဝ်ႉႁဝ်းၵူၺ်း။ ႁဝ်းၵေႃႈၵႂႃႇလႆႈၸိူင်ႉပိူၼ်ႈၼၼ်ႉလႄႈ ၸႂ်ႈႁိုဝ်။ ဢၼ်ၼႆႉ ႁဝ်းမီးသင်ၵေႃႈ ႁႂ်ႈၵျေႃႇၸွမ်းဢၼ်ၼၼ်ႉၼႃႇ။ ဢတ်ႉထိသုၶ ပေႃးၵႃႈသုၶ ဢၼ်ႁဝ်းၶႃႈလႆႈၸႂ်ႉၼၼ်ႉၵေႃႈ ႁဝ်းၵျေႃႇၸွမ်း။ ၵမ်းၼႆႉ ဢၼ်ၸဝ်ႈၶႂ်ႈဝႃႈၼႆႉ ဢၼၼ်ႉတသုၶ ယႃႇႁႂ်ႈလႆႈပဵၼ်ၼီႈပဵၼ်ၶွတ်ႇ။ ယႃႇလႆႈပဵၼ်သင်ၵေႃႈ ပေႃးမီးၼီႈမီးၶွတ်ႇ ၸွင်ႇသိူဝ်းၸႂ်ႁိုဝ်။ သဵင်ပေႃးဢဝ် ၶႂ်ႈသိူဝ်းၸႂ်ယူႇၼႃႇ။ ၽြႃးပဵၼ်ၸဝ်ႈပၼ်ႁႅင်းၸႂ်တိုၵ်းသွမ်းၼႆႉဝႃႈ ယႃႇႁႂ်ႈလႆႈမီးၼီႈမီးၶွတ်ႇ။ ပေႃးဢမ်ႇမီးၼီႈမီးၶွတ်ႇ ဢၼၼ်ႉတသုၶၼႆႉ မီးတၢင်းသိူဝ်းၸႂ်။ ဢမ်ႇမီးငိုၼ်းၼႆ ပႅတ်ႉၵေႃႈယဝ်ႉ ပေႃးႁဝ်းဢမ်ႇမီးၼီႈမီးၶွတ်ႇၼႆ ႁဝ်းသိူဝ်းၸႂ်ၼႃႇ။ ဢၼၼ်ႉတသုၶၼႆႉ ၽြႃးပဵၼ်ၸဝ်ႈပၼ်ႁႅင်းၼႆႉ ၽြႃးပဵၼ်ၸဝ်ႈပၼ်ႁႅင်းဝႃႈ ႁႂ်ႈမီးၼီႈၼႃႇ မၼ်းဝႃႈ ယႃႇႁႂ်ႈမီးၼီႈဝႃႈ ဢၼၼ်ႉတသုၶ။ ၵမ်းၼႆႉ ဢၼဝိၸ်ႉၸသုၶ ယႃႇႁႂ်ႈမီးတၢင်းၽိတ်းဝႃႈ ယႃႇႁႂ်ႈမီးသင်ၵေႃႈ ႁဝ်းၶႃႈဢဝ်ပွႆးသၢင်ႇလွင်းႁဵတ်းလွင်ႈတၢင်းမၼ်းသေ ၵဝ်ဝႃႈႁင်းမႂ်း မႂ်းဝႃႈႁင်းၵဝ် ၵဝ်ပွင်ႉမႂ်း မႂ်းပွင်ႉၵဝ် ၵဝ်သႄႉမႂ်း မႂ်းသႄႉၵဝ်ၼႆ ၵႃႇယၵမ်ႇႁဝ်းၵေႃႈပဵၼ်ဢၵုသူဝ်ႇ ႁႃၽိတ်းႁႃမေႃးပိူၼ်ႈ ႁႃတီႈပိူၼ်ႈ၊ ဝၸီႇၵမ်ႇႁဝ်းၵေႃႈ ႁႃပွင်ႉႁႃလႃႇပိူၼ်ႈ၊ မၼေႃးၵမ်ႇ ၸႂ်ဝူၼ်ႉႁဝ်းၼၼ်ႉၵေႃႈ ဝူၼ်ႉလွင်ႈပိူၼ်ႈဢမ်ႇလီၼႆ ပဵၼ်ဢၵုသူဝ်ႇလၢႆလၢႆ ပဵၼ်ဢပျတ်ႈၼႃႇ။ ဢပျတ်ႈၼႆႉ ပေႃးမၼ်းမီးၼႆ မၼ်းဢမ်ႇပၼ်တၢင်းသိူဝ်းၸႂ်လႆႈၼႆ။ ဢၼဝိၸ်ႉၸသုၶ ပေႃးႁဝ်းၶႃႈမီးဢပျတ်ႈတၢင်းၽိတ်းၼႆ ပဵၼ်တၢင်းသိူဝ်းၸႂ်။ ၵွပ်ႈၼၼ်လႄႈ ယႃႇႁႂ်ႈမီးဢပျတ်ႈတၢင်းၽိတ်း ယႃႇႁႂ်ႈမီးၼီႈ ႁဵတ်းပွႆးႁဵတ်းလၢမ်းယဝ်ႉ ယႃႇႁႂ်ႈမီးၼီႈမီးၶွတ်ႇ။ ပေႃးႁဝ်းၶႃႈမီးၼီႈမီးၶွတ်ႇၼႆ ႁဝ်းၶႃႈသိူဝ်းၸႂ်တႃႇသေႇယဝ်ႉၼႆ ၽြႃးပဵၼ်ၸဝ်ႈတိုၵ်းသူၼ်း ယႃႇႁႂ်ႈမီးၼီႈမီးၶွတ်ႇၼႆ။ ၵမ်းၼႆႉသမ်ႉ ၶေႃႈယိူင်းဢၢၼ်း ဢၼ်ႁဝ်းၶႃႈ ဢဝ်ၸဝ်ႈသၢင်ႇႁဝ်းမႃးၼုင်ႈသၢင်ႇၼႆႉ မီးယိူင်းဢၢၼ်းသင် မီးယိူင်းဢၢၼ်းသင်ၼႆ ပေႃးၶႃႈမႃးႁုပ်ႈတူၺ်း ပိူင်လူင်မၼ်း ဢၼ်ၸဝ်ႈသြႃႇႁဝ်းၶႃႈ သွၼ်ဢွၵ်ႇမိူဝ်ႈၵၢင်ၼႂ်ၼၼ်ႉ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သိၵ်ႉၶႃႇ သိၵ်ႉၶႃႇၼႆႉ ပဵၼ်ၵၢၼ်ၽိုၵ်း ၵၢၼ်ၼင်ႇၵေႃႈ ၵၢၼ်ၽိုၵ်း။ ဢထိၵမၼ်းတႄႉၵေႃႈ တေလႆႈၽိုၵ်းတူဝ် တေလႆႈၽိုၵ်းၸႂ်။ ၸဝ်ႈသၢင်ႇႁဝ်းၶဝ် ၸဝ်ႈသၢင်ႇဢွၼ်ႇႁဝ်းၶဝ်ၼႆႉ မိူဝ်ႈၶဝ်ပႆႇမႃးပဵၼ်ၸဝ်ႈသၢင်ႇ ယူႇတီႈႁိူၼ်းၼၼ်ႉ လၢႆးယူႇလၢႆးသဝ်းၶဝ် တေပဵၼ်မဵဝ်း။ ပေႃးၶဝ်မႃးယူႇတီႈၵျွင်းၼႆ လၢႆးယူႇလၢႆးသဝ်းၶဝ် တေပဵၼ်မဵဝ်းၼိုင်ႈ။ ပေႃးၶဝ်ယူႇမႃး ၶၢဝ်းတၢင်း 6 လိူၼ် 1 ပီ 2 ပီ 3 ပီမႃးၼႆ လၢႆးယူႇလၢႆးသဝ်းၶဝ်ၼႆ တေပိူင်ႈၵၼ်တင်း ၽဝၵူၼ်းႁိူၼ်းၼႆ။ ၵွပ်ႈၼၼ်လႄႈ သိၵ်ႉၶႃႇ လွင်ႈၽိုၵ်း ထရဵၼ်းၼိင်းၼႆႉ ထရဵၼ်းၶဝ်လႃႇ ထရဵၼ်းၶဝ် ႁႂ်ႈလၵ်းလႅမ် ႁႂ်ႈဝၢင်းငၢႆႈ တေလႆႈသင်ႇသွၼ်ၶဝ် ႁႂ်ႈၶဝ်မီးတၢင်းႁူႉ ႁႂ်ႈၶဝ်လၵ်းလႅမ် ႁႂ်ႈၶဝ်ဝၢင်းငၢႆႈၼႆ။ သိၵ်ႉၶႃႇသမ်ႉ မီးလၢႆမဵဝ်းလႃႇ။ သီႇလသိၵ်ႉၶႃႇ to be happy, to be good တႃႇတေပဵၼ်ၵူၼ်းလီၼႆႉ တေလႆႈမီး သီႇလသိၵ်ႉၶႃႇ။ သီႇလသိၵ်ႉၶႃႇ ပေႃးႁဝ်းၶႃႈမႃးႁုပ်ႈသမ်ႉပဵၼ် လွင်ႈႁဵတ်းသၢင်ႈႁဝ်း လွင်ႈလၢတ်ႈၸႃႁဝ်း လွင်ႈဝူၼ်ႉႁဝ်း မီးလၢႆဢၼ် မီးသၢမ်ဢၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ဢၼ်ၼၼ်ႉပဵၼ်သီႇလ လွင်ႈႁဵတ်းသၢင်ႈႁဝ်း လွင်ႈလၢတ်ႈၸႃႁဝ်း လွင်ႈဝူၼ်ႉႁဝ်းၼႆႉ ႁႂ်ႈမၼ်းလီၼႆ to be good။ ၵမ်းၼႆႉ သမႃႇထိသိၵ်ႉၶႃႇ ဢၼ်ၼႆႉၵေႃႈ ပဵၼ်ၵၢၼ်ၽိုၵ်းဢၼ်ၼိုင်ႈ။ ၵၢၼ်ၽိုၵ်းသင်လႃႇ ၵၢၼ်ၽိုၵ်းၸႂ်ဝႃႈ ၵၢၼ်ၽိုၵ်းဢၼ် ၵၢၼ်ၽိုၵ်းၸႂ်။ ၸႂ်ႁဝ်းပေႃးဢမ်ႇၽိုၵ်း ၸွင်ႇမၼ်းလိူင်ႇ လိူင်ႇမိူၼ်ႁိုဝ်ဝႆႉ မိူၼ်လိင်းဢႃႈၼႃႇ မိူၼ်ႁိုဝ်ၵေႃႈ မိူၼ်လိင်းဝႃႈ မိူၼ်တူဝ်သတ်းၼႂ်းထိူၼ်ႇၼႃႇ တူဝ်သတ်းၼႂ်းထိူၼ်ႇၼႆႉ ၸွင်ႇလိူင်ႇ တႅၵ်ႈၵၼ်တူၺ်းလူး၊ တူဝ်သတ်းၼႂ်းထိူၼ်ႇၼႆႉ တူဝ်သတ်းဢၼ်လဵင်ႉဝႆႉၸွမ်းႁိူၼ်းၼႆႉ မၼ်းပိူင်ႈၵၼ်။ ၸႂ်ႁဝ်းၼႆႉၵေႃႈ ပေႃးႁဝ်းဢမ်ႇၽိုၵ်းမၼ်း ပေႃးၼႆၸိုင် မၼ်းတေလိူင်ႇမိူၼ်တူဝ်သတ်း၊ မၼ်းတေပိဝ်မိူၼ်ၼင်ႇလိင်း၊ မၼ်းတေလိူင်ႇမိူၼ်ၼင်ႇတူဝ်သတ်းၼႂ်းထိူၼ်ႇၼႆႉ ႁဝ်းၶႃႈတေလႆႈထိင်းမၼ်းၼႆႉ။ ၸႂ်ႁဝ်းၼႆႉ ဢၼ်ပဵၼ်သမႃႇထိၼႆႉ ပၺ်ႇၺႃႇသိၵ်ႉၶႃႇ တၢင်းႁူႉ to be wise တႃႇတေမီးပိၺ်ႇၺႃႇ တႃႇတေမီးတၢင်းႁူႉ တႃႇတေလၵ်းလႅမ်ၼၼ်ႉၵေႃႈ ႁဝ်းၶႃႈ ယိူင်းဢၢၼ်းလွင်ႈၸိူဝ်းၼႆႉသေလႄႈ ႁႂ်ႈၸဝ်ႈသၢင်ႇႁဝ်း လႅတ်းမႃး မေႃမႃး ႁူႉမႃးၼႆႉ ၼၼ်ႉၸင်ႇဝႃႈ ဢဝ်မႃးၼုင်ႈၸဝ်ႈသၢင်ႇၼႆႉ ပေႃးမႃးႁုပ်ႈတူၺ်း ပေႃးၼႆၸိုင် ၼင်ႇႁိုဝ်ၶဝ်ၶႃႈ ၼင်ႇႁိုဝ် ၸဝ်ႈသၢင်ႇဢွၼ်ႇႁဝ်းၶဝ် ၸဝ်ႈသၢင်ႇဢွၼ်ႇႁဝ်းၶဝ်ၸိူဝ်းၼႆႉ ပေႃးတေလၵ်းလႅမ်မႃး မေႃယူႇၸွမ်း သီႇလ လွင်ႈယူႇတၢင်းသဝ်း၊ သမႃႇထိ လွင်ႈမေႃဝႆႉဝၢင်းၸႂ်၊ ပိၺ်ႇၺႃႇ လွင်ႈႁူႉတၢင်းႁၼ်ၸိူဝ်းၼႆႉ ႁႂ်ႈၶဝ်ပေႃးတဵမ်ထူၼ်ႈၼႆ ယိူင်းဢၢၼ်းၼင်ႇၼႆသေလႄႈ ႁဝ်းၶႃႈ မႃးယူႇၼိူဝ်ၵျွင်းသေလႄႈ ၼုင်ႈၸဝ်ႈသၢင်ႇ မၢင်ပွၵ်ႈမၢင်လႂ် ဢၼ်ႁဝ်းၶႃႈမုင်ႈမွင်းသမ်ႉ ပဵၼ်မဵဝ်းၼိုင်ႈ၊ ဢၼ်ပဵၼ်မႃးသမ်ႉ ပဵၼ်မဵဝ်းၼိုင်ႈ ပေႃးၼႆၸိုင် ၸွင်ႇႁဝ်းသမ်ႉ ၶတ်းၸႂ်တူၵ်း။ ပေႃးဢမ်ႇမီးသတိတြႃး ပေႃးၼႆၸိုင် တေမေႃၸၢင်ႈထတ်းၸႂ်တူၵ်း။ ၵွပ်ႈၼၼ်လႄႈ ၼင်ႇထတ်းၸႂ်ပေႃးတေဢမ်ႇတူၵ်းၼၼ်ႉၼႆ ႁႂ်ႈၶဝ်မေႃဝႆႉဝၢင်းၸႂ်၊ ႁႂ်ႈၶဝ်ၵျၢင်ႉတြႃး၊ ႁႂ်ႈၶဝ်ႁူႉပွင်ႇသၽေႃးတြႃး လွင်ႈဢမ်ႇမၼ်ႈၵိုမ်း လွင်ႈဢမ်ႇပဵင်းပေႃးၸႂ် လွင်ႈဝႃႈ ပၼ်ႁႃပျႅတ်ႉသၼႃႇတင်းသဵင်ႈၼႆႉ ဢမ်ႇမီးႁဝ်းၵူၺ်း မီးၵူႈၵေႃႉၼႆ ႁႂ်ႈပွင်ႇၸႂ်သၽေႃးတြႃး ဢၼိၵ်ႉၸ တုၵ်ႉၶ ဢၼတ်ႉတၼႆ။ ၼင်ႇႁိုဝ်တၢင်းႁူႉၸိူဝ်းၼႆႉ ပေႃးတေတဵမ်ထူၼ်ႈမႃး ပေႃးတေယႂ်ႇမႃး ပေႃးတေၵတ်ႉၶႅၼ်ႇမႃး ပေႃးတေပဵင်းပေႃးၸႂ်မႃးၼၼ်ႉလႄႈ ၸင်ႇဢဝ်လုၵ်ႈလၢင်းႁဝ်းမႃးၶၢမ်ႇသၢင်ႈၼႆ။ ၵမ်းၼႆႉသမ်ႉ တၢင်းယုမ်ႇယမ် ၽိင်ႈငႄႈၽိင်ႈထုင်း ပုတ်ႉထၽႃႇသႃႇႁဝ်းသမ်ႉ ပေႃးၶႃႈမီးလုၵ်ႈလၢင်းမႃးၼႆ မီးလုၵ်ႈၸၢႆးမႃးယဝ်ႉၼႆ ပေႃးၶႃႈပႆႇလႆႈဢဝ်ၶဝ် ပဵၼ်သၢင်ႇပဵၼ်လွင်း ပေႃးၼႆၸိုင် မၼ်းပႆႇပေႃးတဵမ်ထူၼ်ႈ ၼႂ်းၸႂ်ႁဝ်းၼၼ်ႉ ႁဝ်းတိုၵ်ႉမီးပုၼ်ႈၽွၼ်း တႃႇဢဝ်ၶဝ် ၼုင်ႈသၢင်ႇၼုင်ႈသၢင်းၼႆ ၼႂ်းၸႂ်ႁဝ်းၼႆႉ လူဝ်ႇဝႆႉသေမဵဝ်းမဵဝ်း။ ၵမ်းၼႆႉ ယူႇတီႈလုၵ်ႈလၢင်းဢၼ်ၼၼ်ႉၼၼ်ႉၵေႃႈ လုၵ်ႉတီႈၽိင်ႈငႄႈၽိင်ႈထုင်း ပုတ်ႉထၽႃႇသႃႇႁဝ်းသေ ယုမ်ႇယမ်ဝႃႈ ပေႃးႁဝ်းၶႃႈလႆႈၼုင်ႈသၢင်ႇၼုင်ႈသၢင်းၼႆ မိူၼ်ၵၼ်တင်းႁဝ်း တွပ်ႇၵုင်ႇၵျေးၸူး ပေႃႈမႄႈႁဝ်းၼႆ ၶဝ်ႈၸႂ်။ ဢၼ်ၼႆႉၵေႃႈ ပဵၼ်တၢင်းယုမ်ႇယမ် ႁဵတ်းႁႂ်ႈၸႂ်ႁဝ်းၵတ်းယဵၼ်လႄႈ ၼင်ႇၸင်ႇဝႃႈ ဢဝ်လုၵ်ႈလၢင်းႁဝ်းမႃး ၼုင်ႈသၢင်ႇၼုင်ႈသၢင်းၼႆ ဢိင်ၼိူဝ်လွင်ႈတၢင်းၸိူဝ်းၼႆႉသေလႄႈ တေဢဝ်ဝၼ်းလိူၼ်လွင်ႈ 2 ၶမ်ႈမႃး တေႃႇထိုင် 3 ၶမ်ႈ 4 ၶမ်ႈ 5 ၶမ်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ ၶၢဝ်းတၢင်း 3-4 ဝၼ်း ၸွင်ႇႁိုဝ်ဢႃႈ၊ ၸွင်ႇႁိုဝ်ဢႃႈ၊ ၸွင်ႇၵျေႃႇဢႃႈ၊ ႁဵတ်းထႅင်ႈၼႃႇ ဢဝ်ၵႃႈၼႆႉ။ ၵူၼ်းယွင်ႈ ၵူၼ်းတဵင်ႇသၢင်ႇလွင်းတႄႉ ႁူႉ သၢင်ႇလွင်းတႄႉ ႁိူဝ်ႉပဵၼ်ၸႂ်ဝႃႈ ပေႃးၶႂ်ႈယွၼ်းပေႃးၼၼ်ႉၼႃႇ။ ၵမ်ႈၽွင်ႈဝႃႈ ပႆႇပေႃးႁႃႉ ပႆႇပေႃးႁႃႉ သွင်ၵမ်းပေႃးယူႇၼႆ ပေႃးမႃးတႄႉ ပေႃႈမႄႈမၼ်း ပေႃႈလဵင်ႉမႃ မႄႈလဵင်ႉသၢဝ်မၼ်း သမ်ႉပႆႇဝႃႈ ပႆႇႁၢၼ်ႉၸႂ် ၶႂ်ႈယွပ်ႇထႅင်ႈ ဝၢႆးဝၼ်းထႅင်ႈၵွၼ်ႇ ဝႃႈၼႆၼႃႇ။ ၵူႈပီၼႆႉ ႁဝ်းႁဵတ်းဝၢႆးဝၼ်းထႅင်ႈ သၶူဝ်းမႃးပီၼႆႉၼႆႉ ႁဵတ်းယဝ်ႉၵၢင်ၼႂ်ၵေႃႈ လႆႈၵေႃႈမီးၼႃႇ။ သၢင်ႇလွင်းၼႆႉ ပေႃးႁိူဝ်ႉၼႃႇ ၵမ်ႈၽွင်ႈၼႆႉ ဝႃႈၶႂ်ႈတႅၵ်ႇဢဝ်ယူႇ၊ ၶႃၶဝ်ဝႃႈၶႂ်ႈတႅၵ်ႇဢဝ်ယူႇ။ မိူဝ်ႈသိုၼ်းၵေႃႈလဵပ်ႈ မိူဝ်ႈဝႃးၵေႃႈလဵပ်ႈ မိူဝ်ႈၼႆႉၵေႃႈလဵပ်ႈ ပဵၼ်သၢမ်ႁွပ်ႈၼႆ။ ႁႅင်းလႄႈ သၶူဝ်းသမ်ႉ လႅၵ်ႈလၢႆႈၸိူင်ႉၼႆလႃႇၼႆ။ ၶၢဝ်းယၢမ်း မိူဝ်ႈၵျေႃႇ မိူဝ်ႈမူၼ်ႈ မိူဝ်ႈပၼ်ႇ ၼႂ်းဝၢင်းၵျွင်းၼၼ်ႉၵေႃႈ ပဵၼ်တွၼ်ႈၼိုင်ႈ ႁႂ်ႈၶဝ်လႆႈၼုင်ႈသၢင်ႇၵႂႃႇ လီလီငၢမ်းငၢမ်း တွၼ်ႈၼိုင်ႈ။ ၵမ်းၼႆႉ တၵႃႇႁဝ်းၶဝ် ပေႃႈမႄႈႁဝ်းၶဝ် ပေႃႈၼူမ်းမႄႈၼူမ်းႁဝ်းၶဝ် တင်းမူတ်းတင်းသဵင်ႈ ဢၼ်မႃးမီးယူႇၸိူဝ်းၼႆႉ တင်းမူတ်းတင်းသဵင်ႈၵေႃႈ လႆႈႁိူဝ်ႉမႃး ၶၢဝ်းတၢင်း 3-4 ဝၼ်းသေၼႆ ၶၢဝ်းယၢမ်းထွမ်ႇပလိၵ်ႈ ၶၢဝ်းယၢမ်းပဵၼ်တီႈႁဝ်းၶႃႈ ၵႃႇရဝယူႇသေ ပူႇၸေႃႇၸဝ်ႈသြႃႇႁဝ်းၶဝ် တင်းမူတ်းတင်းသဵင်ႈၸိူဝ်းၼႆႉၵေႃႈ ႁႂ်ႈလႆႈဢဝ်ၸႂ်သမႃႇထိ ပၵ်းသႂ်ႇတီႈၵၢၼ်ၵၢၼ်တၢၼ်းႁဝ်းၼႆသေ ထွမ်ႇတြႃးလီလီငၢမ်းငၢမ်း ယၢတ်ႇၼမ်ႉလီလီငၢမ်းငၢမ်းသေလႄႈ ႁႂ်ႈႁဝ်းၶႃႈလႆႈပဵင်းပေႃးၸႂ်ၵႂႃႇ မိူၼ်ၼင်ႇဢူၵ်းၼင်ႇၸႂ်ႁဝ်းၼႆလႄႈ ႁဝ်းၶႃႈ ၸင်ႇဝႃႈ ၶၢမ်ႇသၢင်ႇမိူဝ်ႈၵၢင်ၼႂ် ႁႂ်ႈမၼ်းယဝ်ႉၵႂႃႇတွၼ်ႈၼိုင်ႈ။ ဝၢႆးဝၼ်းမႃး ႁဝ်းၶႃႈ ၶိုၼ်းယၢတ်ႇၼမ်ႉ လူႇတၢၼ်း ဢၼ်ႁဝ်းၶႃႈလႆႈႁိူဝ်ႉလႆႈမွႆႈမႃး ၶၢဝ်းတၢင်း 3-4 ဝၼ်းၼၼ်ႉ ယၢတ်ႇပၼ်ၵုသူဝ်ႇၸိူဝ်းၼႆႉ ၸင်ႇဝၵ်ႈပၼ်ထိုင် ဢၼ်ပဵၼ်ပေႃႈမႄႈၸဝ်ႈၵျေးၸူး သြႃႇသမႃးႁဝ်း ၽိသဵတ်ႇမၼ်း ဢၼ်ပဵၼ်ၸဝ်ႈသြႃႇႁဝ်းၶႃႈ ၵျွင်းလူင်ယွမ်း လႆႈၶဝ်ႈၸၢမ်ႇသုၼ်ႇမၢၵ်ႇၶႃႈၶမ်းၵႂႃႇ ပႆႇပေႃးႁိုင်ၼၼ်ႉၼႆၵေႃႈ ႁႂ်ႈၸဝ်ႈသြႃႇႁဝ်းၶႃႈၵေႃႈ သႃႇထုႁူမ်ၸူမ်းၸွမ်း ၵၢင်ၼႆႉ ၵုသူဝ်ႇႁဝ်းၼႆႉ လီငၢမ်းငၢမ်းသေဢမ်ႇၵႃး ဢၼ်ပဵၼ်ပေႃႈပဵၼ်မႄႈ သၢႆၸိူဝ်ႉၶိူဝ်း ဢူၺ်းၵေႃႉဢူၺ်းသေႇ ဢၼ်ပႆႇပူၼ်ႉတၢင်းမေႃတၢင်းသဵင်ႈၸိူဝ်းၼၼ်ႉၼႆၵေႃႈ ႁႂ်ႈၶဝ်ပေႃးလႆႈ သႃႇထုႁူမ်ၸူမ်းၸွမ်း ၵၢင်ၼႆႉ ၵုသူဝ်ႇႁဝ်းလီလီသေ ႁဝ်းၶႃႈၵေႃႈ လႆႈယၢတ်ႇၼမ်ႉလီလီသေ ႁဵတ်းၵၢင်ၼႆႉ ၵုသူဝ်ႇႁဝ်းၼႆႉ ႁၢၼ်ႉၸႂ်ၸူမ်းၸႂ် ပဵင်းပေႃးၸႂ်တႄႉတႄႉၼႆ ၵွပ်ႈပိူဝ်ႈ ၶႂ်ႈႁႂ်ႈမၼ်းမိူၼ်ၸိူင်ႉၼင်ႇၼႆသေလႄႈ ၼၼ်ႉၸင်ႇဝႃႈ ႁဵတ်းမၢႆၶပ်ႉၶၢမ်ႇသၢင်ႇ မိူဝ်ႈၵၢင်ၼႂ် ၵၢင်ဝၼ်းမႃး ႁဝ်းၶႃႈ ႁဵတ်းပၢင်လူႇတၢၼ်းၼႆ။ ၵွပ်ႈၼၼ်လႄႈ မိူဝ်ႈတၼ်းဝၼ်းမိူဝ်ႈၼႆႉ ဢိင်ၼိူဝ်လွင်ႈတၢင်း ဢၼ်ပေႃႈမႄႈဢွၵ်ႇ ပေႃႈမုၼ်မႄႈမုၼ် ပေႃႈၸၢင်းမႄႈၸူမ်း မႄႈၸၢင်း ပေႃႈၼူမ်းမႄႈၼူမ်း ပေႃႈလဵင်ႉမၢဝ်ႇမႄႈလဵင်ႉသၢဝ်ႁဝ်းၶဝ် ဢိၵ်ႇၵိူဝ်းပႃး ၸဝ်ႈတႃႇၼ ၸမ်ၵႆ တင်းမူတ်းတင်းသဵင်ႈ ဢၼ်လႆႈမႃးဝၢၼ်ႇပွင်ပႃး ၶဝ်ႈႁူမ်ႈၸွမ်း ၸဝ်ႈတႃႇၼ ၸဝ်ႈဝႆႇဝိၸႃးၶဝ် တင်းမူတ်းတင်းသဵင်ႈ ဢဝ်လွင်ႈတၢင်း ပပ်ႉပိၸမင်ႇၵလႃႇ မင်ႇၵလႃႇလွင်ႈလီ ၶၢမ်ႇသၢင်ႇၼႆႉလႄႈသင် ဢုပသမ်ႇပတမင်ႇၵလႃႇ မင်ႇၵလႃႇလွင်ႈလီလွင်ႈမျၢတ်ႈ ဢၼ်ၶၢမ်ႇသၢင်ႇ ယေႃးသၢင်ႇ ပုၼ်ႇၼေႃးပသမ်ႇပတမင်ႇၵလႃႇ ၸိူဝ်းၼႆႉလႄႈသင် ဢိင်ၼိူဝ်လွင်ႈတၢင်းၸိူဝ်းၼႆႉသေလႄႈ ဢဝ်လွင်ႈၶၢမ်ႇသၢင်ႇၶၢမ်ႇသၢင်း ထပ်ႈၵမ်ႇယွမ်းမုၼ်ၸိူဝ်းၼႆႉႁဵတ်းသေလႄႈ ႁဵတ်းပၢင်လူႇပၢင်တၢၼ်းၸိူဝ်းၼႆႉ ဢိင်ၼိူဝ်ၵၢၼ်လီၵုသူဝ်ႇ တင်းမူတ်းတင်းသဵင်ႈၸိူဝ်းၼႆႉသေ ၸိူဝ်းဢၼ်ပဵၼ်ၸဝ်ႈသၢင်ႇဢွၼ်ႇႁဝ်းၶဝ် တင်းမူတ်းတင်းသဵင်ႈ 16 ပႃးလႄႈသင် 65 ပႃးလႄႈသင် ၸဝ်ႈသြႃႇႁဝ်းၶဝ် ဢၼ်လႆႈထပ်ႈၵမ်ႇယွမ်းမုၼ်မိူဝ်ႈၼႆႉ ပႅတ်ႇတူၼ်ပႅတ်ႇပႃးလႄႈသင် ဢိၵ်ႇၵိူဝ်းပႃး ၸဝ်ႈတႃႇၼၶဝ် တင်းမူတ်းတင်းသဵင်ႈလႄႈသင်ၼႆ ႁႂ်ႈမီးလွင်ႈတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ႁႂ်ႈႁဝ်းႁႃးသြႃႇတၵႃႇ တင်းမူတ်းတင်းသဵင်ႈ ဢွမ်ႇလွမ်ၽွမ်ႉၵၼ်သေလႄႈ ႁဵတ်းၵၢၼ်သႃႇသၼႃႇ ၵႂႃႇပီယၢဝ်းၶၢဝ်းႁိုင် ဢဝ်ၵၼ်ဝႃႈပႃးၵၼ်ပဵၼ် ၵႃႇယသမၵ်ႉၵီႇ လွင်ႈတူဝ်ႁဝ်းႁဵတ်းသၢင်ႈၸိူဝ်းၼႆႉၵေႃႈ ႁႂ်ႈၽွမ်ႉႁူမ်ႈၵၼ် ဝၸီႇသမၵ်ႉၵီႇ လွင်ႈလၢတ်ႈၸႃႁဝ်းၸိူဝ်းၼႆႉၵေႃႈ ႁႂ်ႈၽွမ်ႉႁူမ်ႈၵၼ်သေဢမ်ႇၵႃး လွင်ႈၸႂ်ၵတ်းယဵၼ်ႁဝ်း တင်းမူတ်းတင်းသဵင်ႈၵေႃႈ ႁႂ်ႈတဵမ်ထူၼ်ႈ တင်းသွင်ပႃႈသွင်ၽၢႆႇသေ ဢဝ်လွင်ႈတၢင်းၸိူဝ်းၼႆႉ ၵၢၼ်လီၵုသူဝ်ႇသေလႄႈ ဢိင်ၼိူဝ်ၵၢၼ်လီၵုသူဝ်ႇၸိူဝ်းၼႆႉ ႁႂ်ႈၸဝ်ႈသေႇၼႃႇ ၸဝ်ႈတႃႇၼ ၸဝ်ႈဝႆႇဝိၸႃးၶဝ် တင်းမူတ်းတင်းသဵင်ႈ မီးလွင်ႈတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ဢၼ်ႁွင်ႉဝႃႈ ပၢႆးမၢၵ်ႈမီး ပၢႆးယူႇလီ ပၢႆးၵပ်းသိုပ်ႇတိတ်းတေႃႇ ပၢႆးၼႃႈႁေႃတႃႁိူၼ်း ပၢႆးၼႃႈဝၢၼ်ႈတႃသူၼ် ပၢႆးဝၢၼ်ႈပၢႆးမိူင်း တင်းမူတ်းတင်းသဵင်ႈၵေႃႈ ႁႂ်ႈတဵမ်ထူၼ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းထမ်ႇမ ႁႂ်ႈမေႃဢဝ်ၶေႃႈသင်ႇသွၼ် ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ဢၼ်တၵႃႇႁဝ်းၶဝ် လႆႈယၢမ်ႈမႃး ငိၼ်းမႃး လူမႃး ႁူႉမႃး တင်းမူတ်းတင်းသဵင်ႈၸိူဝ်းၼၼ်ႉလႄႈသင် ယၢမ်းတေႃႈလဵဝ် မိူဝ်ႈတၼ်းဝၼ်းမိူဝ်ႈၼႆႉ တင်းမူတ်းတင်းသဵင်ႈၸိူဝ်းၼၼ်ႉလႄႈသင်ၼႆ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းထမ်ႇမသေလႄႈ ႁႂ်ႈၵျႃႉမိူင်းၽီ ႁႂ်ႈလီမိူင်းၵူၼ်း ႁႂ်ႈလွတ်ႈသေ ၵၢပ်ႈလူင်သၢမ်ပႃး ယၢၼ်ႇသူႇႁႃႈပႃး တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။